ပေႃးႁၼ်မွၵ်ႇဢွၵ်ႇၸႂ်ၶႂ်ႈသိုဝ်ႉၵမ်းလဵဝ်။ ၼႆႉၵေႃႈတေပဵၼ်မွၵ်ႇမၼ်းမူၺ် မွၵ်ႇၵူႈၶၢဝ်းၼႆၶႃႈ။ တေပဵၼ်လၢၼ်ႉတီႈၼႂ်းၵိဝ်ႇဝၢၼ်သူးၶႃႈဢေႃႈ။ သိုဝ်ႉမႃးသီႇႁႃႈတူၼ်ႈ။ ၶဝ်ဝႃႈတႄႉဝႃႈတေမွၵ်ႇၵူႈၶိင်ႇၼႆၶႃႈဝႃႈ ၵူၺ်းၵႃႈပႆႇႁူႉမိူၼ်ၵၼ်။ တီႈလႃႈသဵဝ်ႈမိူဝ်ႈလဵဝ် ၶဝ်ၸႅတ်ႈၼႃႇဢလႃးလႄႈၼႆ ဝႄႈတၢင်းဢဝ် မႃးႁၼ်ၺႃးပၢႆႉလိၵ်ႈၶႄႇ ၵူဝ်းၵၢင်ႉ ၵူဝ်ပၢႆႇဢုပ်ႉၶျူပ်ႉၶူၺ်ႈယႃႉ သသႅင်ႇယေးယူင်းၼႆၶႃႈဝႃႈ။ လႃႈသဵဝ်ႈၼႆႁေ ပိၼ်ႇတႄႉၵေႃႈဢမ်ႇပိၼ်ႇၼႄယဝ်ႉၶႃႈ လူဝ်ႇဢဝ်ႁင်းၵူၺ်း။ ထႅင်ႈဢိတ်းတႄႉၵေႃႈ လႃႈသဵဝ်ႈႁဝ်းဢၢပ်ႈတေပဵၼ်မိူင်းၶႄႇယဝ်ႉဝႃႈ။ တူၺ်းၸွၵ်းလႂ်ၸဵင်ႇလႂ်ၵေႃႈ ပဵၼ်လိၵ်ႈၶႄႇမူတ်းမူတ်း။ ထိုင်ႁိူၼ်းယဝ်ႉၵေႃႈ တေမႃးႁႃၽုၵ်ႇၽုၵ်ႇသွမ်ႈသွမ်ႈၶႃႈ။ တေလႆႈမႃးမွၵ်ႇမၼ်းမူၺ် သီလႅင် ယဝ်ႉၵေႃႈသီလိူင် သီၶွင်ႇ သီၸဵမ်း ၸိူဝ်းၼႆႉၶႃႈ။ ဢေႃႈ တေမီးလၢႆလၢႆသီၼႃႇ ႁင်းၵေႃႈႁင်းလီ။ တေဢၼ်ၼႆႉတႄႉၵေႃႈ တေပဵၼ်တၢင်းႁင်းလီၵူၺ်းၶႃႈ။ မၼ်းတေမွၵ်ႇၵူႈၶၢဝ်း ပေႃးႁဝ်းႁူတ်းၼမ်ႉပၼ် ၸဝ်ႈမၼ်းလၢတ်ႈၸိူင်ႉၼၼ်။ ၶႃႈပဵၼ်ၵူၼ်းၵျိူၵ်ႈမွၵ်ႇ ယူႇတီႈလႂ်ၵေႃႈ ၶႂ်ႈၽုၵ်ႇမွၵ်ႇတိၵ်းတိၵ်း။ ၵူၺ်းၵႃႈ ၸပ်းၸပ်းၼၼ်ႉတႄႉၵေႃႈ ဢဝ်ထႅင်ႈပိူင်ၼိုင်ႈ။ မိူဝ်ႈဢွၼ်တၢင်းၼႆႉ မႄႈႁဝ်းတေဢမ်ႇပေႃးပဵၼ်ၵူၼ်းၵျိူၵ်ႈမွၵ်ႇ ၵူၺ်းၵႃႈ ယွၼ်ႉပိူဝ်ႈ မိူဝ်ႈၶႃႈပႆႇၵႂႃႇမိူင်းထႆး ၶႃႈတေႁႃမွၵ်ႇမႃးသွမ်ႈတိၵ်းတိၵ်းလႄႈ ပတ်ႉဢဝ်မႄႈႁဝ်းၵျိူၵ်ႈလႄႈသေၶႃႈပႅတ်ႈယဝ်ႉဝႃႈ။ ဢၼ်ၼႆႉၵေႃႈ တေမႃးဢဝ်ဝႆႉပၼ်မႄႈႁဝ်း ႁႂ်ႈမႄႈႁဝ်းလုမ်းလႃး တေၽုၵ်ႇဝႆႉပၼ်မႄႈႁဝ်း ဢဝ်ႁႂ်ႈမၼ်းပဵၼ်တီႈၶမ်တိၼ်ၶမ်မိုဝ်း ၸိူင်ႉၼင်ႇပဵၼ်လုၵ်ႈဢွၼ်ႇၼၼ်ႉႁႃႉ။ ပိူၼ်ႈဝႃႈ ပေႃးႁဝ်းၶႂ်ႈၵျေႃႇတေႃႇၸူဝ်ႈၼႆ ႁႂ်ႈၽုၵ်ႇတူၼ်ႈမႆႉတူၼ်ႈမွၵ်ႇၼႆၶႃႈဝႃႈ။ ဢၼ်ၼႆႉၵေႃႈ တေပဵၼ်မွၵ်ႇၸၢမ်းၵၢမ်ႇၼႆၶႃႈဝႃႈၼႃႇ။ ၵေႃႈဢမ်ႇႁူႉမိူၼ်ၵၼ်ၼႃႇ တၢင်းႁဝ်းတႄႉႁွင်ႉၸိူင်ႉၼၼ်ၼႃႇ။ ၼႆႉၵေႃႈ ၽုၵ်ႇဝႆႉတႄႇမိူဝ်ႈၶႃႈပႆႇၵႂႃႇမိူင်းထႆးယဝ်ႉဝႃႈ။ ယူႇႁိုင်ၼႃႇၶႃႈၼႃႇၼႆႉ ယၢဝ်းၵေႃႈယၢဝ်းႁႅင်းၼႃႇ ၵေႃႈတေၽုၵ်ႇဝႆႉယူႇႁူၵ်းပုင်းၶႃႈ။ ၵေႃႈတေႁဵဝ်ႇၵမ်ႈၽွင်ႈ ယွၼ်ႉပိူဝ်ႈလႅတ်ႇၽၢတ်ႇႁႄၵေႃႈၼႆ ၵူၺ်းၵႃႈမၼ်းၵေႃႈဢမ်ႇႁၢင်ႈႁၢႆႉၼင်ႇၵၼ်။ ၸပ်းၵေႃႈၸပ်းငၢႆႈၼႃႇ မွၵ်ႇမဵဝ်းၼႆႉ။ ပေႃးမီးယၢမ်းတၼ်းတၼ်း ႁႂ်ႈၵျေႃႇတေႃႇၸူဝ်ႈ ၽုၵ်ႇတူၼ်ႈမႆႉတူၼ်ႈမွၵ်ႇၶႃႈ။